ၸုမ်းယိပ်းၵွင်ႈၵၢင်ႇၼႆႉ လုၵ်ႉတီႈတၢင်းယိူင်းဢၢၼ်း လၢႆၸိူဝ်ႉလၢႆပိူင်သေ ၸင်ႇယိပ်းၵမ်ၵွင်ႈၵၢင်ႇမႃး။ ဢမ်ႇဝႃႈတေပဵၼ် ဢၼ်ယူႇတႂ်ႈသိုၵ်းမၢၼ်ႈ ဢၼ်ယူႇတႂ်ႈသိုၵ်းလုၵ်ႉၽိုၼ်ႉလႄႈ ၸုမ်းယိပ်းၵွင်ႈၵၢင်ႇ ဢၼ်ဢမ်ႇယူႇတႂ်ႈၽႂ်ၸိူဝ်းၼႆႉ ၵမ်ႈၼမ်တိုၼ်းသႂ်ႇႁူဝ်ၶေႃႈဢၼ်ဝႃႈ တႃႇၵႅတ်ႇၶႄၵူၼ်းမိူင်းပဵၼ်ယႂ်ႇ။ ပိူင်ပဵၼ်တႄႉသမ်ႉ ပေႃးၵူၼ်းမိူင်းထူပ်းတၢင်းယၢပ်ႇမႃးတႄႉတႄႉ ဢမ်ႇၸၢင်ႈႁႃပိုင်ႈၸုမ်းလႂ်။ ပေႃးလႅၼ်ႈႁႃသိုၵ်းၸုမ်းၼိုင်ႈ ၸုမ်းၼိုင်ႈသမ်ႉထၢင်ႇဝႃႈ ပဵၼ်ၵူၼ်းၸုမ်းၼၼ်ႉၸုမ်းၼႆႉၼႆသေ ၺႃးပၼ်တၢမ်ႇ ၺႃးဢဝ်လိူင်ႈ။ ဝၢႆးသိုၵ်းယိုတ်းမိူင်းၼႆႉ သမ်ႉၶႅၼ်းၼႃႇ ၸုမ်းလုၵ်ႉၽိုၼ်ႉတႅၵ်ႇဢွၵ်ႇပဵၼ်လၢႆမူႇလၢႆၸုမ်း။ ၸုမ်းၵဝ်ႇယင်းပႆႇမီးပၵ်းမီးပိူင်သင်ၵႅၼ်ႇၶႅင် ၸုမ်းမႂ်ႇသမ်ႉပေႃးဢွၵ်ႇမႃးထႅင်ႈ။ ၸုမ်းၼိုင်ႈလႄႈၸုမ်းၼိုင်ႈၵေႃႈ ဢမ်ႇၶဝ်ႈၵၼ် ဢမ်ႇၽွမ်ႉၵၼ်။ ၼႂ်းၵႄႈၼႆႉ ၵူၼ်းမိူင်းသမ်ႉ ၺႃးတီႉၺွပ်းဢဝ်ၵႂႃႇႁဵတ်းသိုၵ်း လူၺ်ႈၵူၼ်းမိူင်းဢမ်ႇတဵမ်ၸႂ်။ ပေႃးၺႃးၸုမ်းသိုၵ်းပႄႉၵိၼ်မႃးၼမ်ယဝ်ႉ ၵူၼ်းဝၢၼ်ႈၵူၼ်းသူၼ် ၶတ်းၸႂ်ဢွၵ်ႇယၢၼ်ပိုၼ်ႉတီႈလႂ်တီႈၼၼ်ႈ။ ယွၼ်ႉဝႃႈ ပေႃးၺႃးသိုၵ်းၸုမ်းလႂ်ၸုမ်းၼၼ်ႉ သင်ႇမႃးလႄႈ ဢမ်ႇၸၢင်ႈႁဵတ်းၸွမ်းၸိုင် သၢႆၸႂ်ၸၢင်ႈလူႉၸွမ်းငၢႆႈငၢႆႈ။ ယိင်ႈမီးသိုၵ်းလၢႆမူႇလၢႆၸုမ်း ယူႇလေႃးၵၼ် ယိင်ႈၶႅၼ်းလႆႈၵူဝ်။ ၽႂ်ၵေႃႈဝႃႈ ၼႃႈတီႈၽႂ်ၼႃႈတီႈမၼ်း တင်ႈၸႂ်ပၵ်းၵဵတ်ႉပၵ်းလၢၼ်ႇ ၼႂ်းဝၢၼ်ႈၼႂ်းသူၼ်။ ၵူၼ်းမိူင်းတေၵႂႃႇတေမႃး ၺႃးထတ်းၺႃးထၢမ် သင်မီးပၢင်တိုၵ်းလႄႈ လူဝ်ႇပၢႆႈလူဝ်ႇၼီၼႆ ၵုမ်ႇၶမ်ၸွမ်းၵဵတ်ႉသိုၵ်းပိုၼ်ႉတီႈၽႂ်မၼ်းၵူၺ်း ဢမ်ႇတၼ်းပၢႆႈပူၼ်ႉ။ သိုၵ်းၵမ်ႈၼမ်သမ်ႉ မေႃတွပ်ႇတႅၼ်းၵၼ်ၶိုၼ်းၵူၺ်း ဢမ်ႇမေႃၵႄႈလိတ်ႈပၼ်ႁႃ။ ပေႃးၸုမ်းၼိုင်ႈႁဵတ်းႁၢႆႉၵေႃႈ မေႃႁဵတ်းႁၢႆႉတႅၼ်းၶိုၼ်းၵူၺ်း ပၼ်ႁႃဢမ်ႇယဝ်ႉဢမ်ႇဝၢႆးၼႆ ၽူႈတၢင်ၼႃႈဢၼ်ႁူႉၸွမ်းပိူင်သိုၵ်းၵေႃႉၼိုင်ႈ လၢတ်ႈၼင်ႇၼႆ။ ၶဝ်ႁပ်ႉၶၢမ်ႇဝႃႈ ideology ၶဝ်လႆႈႁပ်ႉၶၢမ်ႇဝႃႈ ဝႃႈဢဝ်သိုၵ်းၼႆၵေႃႈ ၶဝ်ဢဝ်သိုၵ်းတိုဝ်းမႃးၼႆၵေႃႈ ၶဝ်ၵေႃႈလႆႈဢဝ်သိုၵ်းၼႆႉတိုဝ်းၶိုၼ်း လႄႈ ၵွင်ႈၵၢင်ႇတိုဝ်းမႃးၵေႃႈ ၶဝ်လႆႈၵွင်ႈတိုဝ်းၶိုၼ်းၼႆ ဢၼ် ideology ၼႆႉ ၶိုၼ်းဢွၵ်ႇမႃးၶႃႈၼေႃႈ မႃးႁူမ်ႇငမ်း ဢၼ် ideology မႃးႁူမ်ႇငမ်းၼႆႉၼႃႇ။ ၵူၼ်းဢၼ်ယၢမ်ႈပၢႆႈၽေး ၽွင်းပၢင်ယၢၼ်ႇသိုၵ်း 1027 ၼႆႉ လၢတ်ႈၼႄဝႃႈ ၽွင်းပဵၼ်ပၢင်တိုၵ်းယူႇၼၼ်ႉ ယွၼ်ႉမီးၵဵတ်ႉဝႆႉလၢႆတီႈလႄႈ တေပၢႆႈတၢင်းလႂ်ၵေႃႈ လိူၵ်ႈယၢပ်ႇ။ သမ်ႉၵူဝ်ၺႃးသိုၵ်းၶဝ်ထၢင်ႇထိူမ်လၢႆလွင်ႈသေ တီႉၺွပ်းၵုမ်းၶင်။ ၸင်ႇၼၼ်လႄႈ ဢၼ်ၶဝ်ႁဵတ်းၵဵတ်ႉသေ ပႂ်ႉဢဝ်ႁူမ်ႇလူမ်ႈၵူၼ်းမိူင်း ဢၼ်ဝႃႈၼၼ်ႉ ၵမ်းလိုၼ်းၶိုၼ်းပဵၼ်ၶဵၼ်ၵူၼ်းမိူင်းၶိုၼ်းၵူၺ်း ဝႃႈၼႆ။ သိုၵ်းမၢင်ၸုမ်း ႁွင်ႉၵူၼ်းမိူင်းၵႂႃႇၵူတ်ႇထတ်းၵမ်းၼိုင်ႈၼႆသေ ၵမ်းလိုၼ်းဢမ်ႇပွႆႇပၼ်ၶိုၼ်း၊ ပွႆႇပၼ်ၶိုၼ်းၵေႃႈ မီးပႃးႁွႆးပေႃႉႁွႆးထုပ်ႉ။ မၢင်ၵေႃႉၺႃးဢဝ်တၢႆယဝ်ႉၵေႃႈ ဢမ်ႇသူင်ႇၶၢဝ်ႇသူင်ႇငၢဝ်းပၼ်ၵူၼ်းႁူမ်ႈႁိူၼ်းၶဝ်ၵေႃႈမီး။ မိူၼ်ၶလိပ်ႉဝီႇတီႇဢူဝ်ႇ ဢၼ်လုတ်းဢွၵ်ႇမႃး ၼိူဝ်ၼႅင်ႈသိုဝ်ႇၼႆႉၵေႃႈ ၼၢင်းယိင်းဢႃႇယု 50 ပၢႆ ၺႃးၵူၼ်းၸၢႆးၸုမ်းၼိုင်ႈ မတ်ႉမိုဝ်းပႄႈလင်သေ ဢဝ်ၽႃႉတႅပ်းၵၼ်ႈၶေႃး ၶႃႈႁႅမ်တၢႆဝႆႉ။ ၼၢင်းယိင်းၵေႃႉၼၼ်ႉ လၢတ်ႈၵႂၢမ်းယွမ်းၼွမ်း လၢႆၸိူဝ်ႉလၢႆပိူင်သေတႃႉ ၵူၼ်းၸုမ်းၼၼ်ႉ ဢမ်ႇထွမ်ႇဢမ်ႇဢဝ်သႂ်ႇၼႂ်းၸႂ်သေ တိုၼ်းဝႃႈဢမ်ႇပၼ်လွတ်ႈ။ သိုဝ်ႇၶၢဝ်ႇမိူင်းမၢၼ်ႈလၢႆဢၼ်တႄႉ တႅမ်ႈတၢင်ႇဝႆႉဝႃႈ ႁၢင်ႈၼႂ်းဝီႇတီႇဢူဝ်ႇၼၼ်ႉ ပဵၼ်ၵႂႃႇၼႂ်းဝၢၼ်ႈဝႃႇလႃႇသူတ်ႉ ၸႄႈမိူင်းၶၢင် ပဵၼ်ၼိူဝ်သဵၼ်ႈတၢင်းၵႂႃႇဝဵင်းတၼၢႆး ဝႃႈၼႆဝႆႉ။ ၼၢင်းယိင်းၼၼ်ႉ ၼွမ်းသေ လၢတ်ႈတင်းၵႂၢမ်းမၢၼ်ႈဝႃႈ ၸၢႆးၶဝ်လူဝ်ႇထၢမ်သင်ၵေႃႈထၢမ်လႄႈ မႄႈႁူႉသင်ၵေႃႈ တေလၢတ်ႈပၼ်မူတ်းမူတ်း၊ ယႃႇႁဵတ်းႁၢႆႉမႄႈၼႃႈၼႆသေတႃႉ ၵူၼ်းၸၢႆးၸိူဝ်းၼၼ်ႉ တိုၵ်ႉဢဝ်ၽႃႉငႃဝႆႉယူႇ။ ၼၢင်းယိင်းၼၼ်ႉ သိုပ်ႇလၢတ်ႈဝႃႈ ပေႃးၸၢႆးၶဝ်ဢဝ်ၽႃႉငႃဝႆႉႁဵတ်းၼၼ် မႄႈပႃႈၵူဝ်ၼႃႇ၊ ၸၢႆးၶဝ်ၶႂ်ႈထၢမ်သင်ၵေႃႈထၢမ်လႄႈ တေတွပ်ႇပၼ်သိုဝ်ႈသိုဝ်ႈ၊ မႄႈပႃႈတေယွၼ်းဝႆႈၵၼ်ႇတေႃးၼႃႈၼႆသေ လၢတ်ႈယူႇယႂ်းယႂ်းဢမ်ႇထၢတ်ႇ။ ၵူၺ်းၵႃႈ ဢမ်ႇမိူၼ်ၼင်ႇၼၢင်းယိင်းမႄႈပႃႈၵေႃႉၼႆႉၶႂ်ႈပဵၼ်။ ၵမ်းလိုၼ်း ၺႃးၽၼ်းတီႈၵၢၼ်ၶေႃး ထိုင်တီႈမႄႈပႃႈၼၼ်ႉ လူမ်ႉတၢႆဢမ်ႇႁူႉၶိင်းယဝ်ႉၵေႃႈ ၸုမ်းသိုၵ်းၸုမ်းၼၼ်ႉ တိုၵ်ႉတႅပ်းတႅပ်းၽၼ်းၽၼ်းထႅင်ႈပဵၼ်လၢႆၵမ်း မိူၼ်ဢမ်ႇမီးၸႂ်ၵူၼ်း ဢမ်ႇမီးၸႂ်မဵတ်ႉတႃႇၵရုၼႃႇ ဢမ်ႇမီးၸႂ်ဝႆႉၵႃႈၶၼ်ၼိူဝ်သၢႆၸႂ်ၵူၼ်းယူႇႁူမ်ႈလူၵ်ႈၵၼ်ၼိုင်ႈသဵၼ်ႈ။ ၵူၼ်းၸၢႆးဢၼ်ႁူမ်ႈၵၼ်ၶႃႈႁႅမ်မႄႈပႃႈၵေႃႉၼႆႉ ဢဵၼ်ႁႅင်းမီးမွၵ်ႈသွင်သၢမ်ၵေႃႉ ဢွၼ်ၵၼ်လၢတ်ႈပႃးဝႃႈ ပေႃးယၢမ်ႈၶႃႈႁႅမ်ၵူၼ်းတၢႆၸိူင်ႉၼႆယဝ်ႉတႄႉ ထႅင်ႈတၢင်ႇပွၵ်ႈမႃး တေဢမ်ႇမီးလွင်ႈယၢပ်ႇယဝ်ႉ ဝႃႈၼႆထႅင်ႈ။ လိူဝ်ၼၼ်ႉ ၵူၼ်းထၢႆႇၶလိပ်ႉဝီႇတီႇဢူဝ်ႇၼၼ်ႉ လၢတ်ႈပႃးဝႃႈ ယိပ်းၵွၵ်းႁူဝ်မၼ်းမႃးလႄႈ ဝၢႆႇမႃးတၢင်းၵွင်ႈထၢႆႇၼႆႉလႄႈၼႆသေ တႅပ်းၶေႃးၵူၼ်းယဝ်ႉ လၢတ်ႈမိူၼ်ႁၢၼ်ႉၸႂ် ဢဝ်ၵုင်ႇမုၼ်လူင်ဝႆႉ။ ဢိင်ၼိူဝ်လွင်ႈၼႆႉ ၶၢဝ်ႇတႄႉ လိုဝ်းဢွၵ်ႇလၢႆပိူင်၊ မၢင်ၸိူဝ်းၵေႃႈဝႃႈ ပဵၼ်ဝီႇတီႇဢူဝ်ႇဢၼ်ၵဝ်ႇပူၼ်ႉမႃးလၢႆပီ၊ မၢင်ၸိူဝ်းၵေႃႈဝႃႈဢၼ်မႂ်ႇ။ ၸိူဝ်းပဵၼ်ၸႂ်ၾၢႆႇသိုၵ်းမၢၼ်ႈသမ်ႉ ၼႄဝႃႈပဵၼ်ၸုမ်းလုၵ်ႉၽိုၼ်ႉၵေႃႉပူၼ်ႉပႅၼ်၊ ၸိူဝ်းပဵၼ်ၸႂ်ၾၢႆႇၸုမ်းလုၵ်ႉၽိုၼ်ႉသမ်ႉဝႃႈ ပဵၼ်ၸုမ်းပျီႇတူႉၸိတ်ႉဝႃႇလႃႇသုပ်ႉ ၵူၼ်းသိုၵ်းမၢၼ်ႈၵေႃႉပူၼ်ႉပႅၼ်ၼႆသေ ႁဵတ်းၵဝ်ႉၼႄၵႃႇ ၵႃႇၼႄၵဝ်ႉဝႆႉ။ တေႃႇထိုင်မိူဝ်ႈၼႆႉ ဢမ်ႇမီးၽႂ်ၸုမ်းလႂ် ဢွၵ်ႇမႃးႁပ်ႉပုၼ်ႈၽွၼ်း ၵႄႈလိတ်ႈပၼ်ႁႃလွင်ႈၼႆႉ။ ၽႂ်ၵေႃႈဢမ်ႇပႆႇႁူႉလွင်ႈႁူႉတၢင်းပိူင်ပဵၼ်ဢၼ်တႄႉမၼ်း ဝႃႈပဵၼ်ယွၼ်ႉသင်ၼႆတႄႉတႄႉ။ ၼႂ်းၵႄႈၼႆႉ မီးၵူၼ်းၸၢႆးၵေႃႉၼိုင်ႈ ယူႇၾၢႆႇၸုမ်း PDF ၼႂ်းမိူင်းၶၢင်သေ ဢွၵ်ႇလၢတ်ႈၼိူဝ်ၼႅင်ႈသိုဝ်ႇဝႆႉဝႃႈ မိူဝ်ႈဢမ်ႇႁိုင်သင်ၼႆႉ လႆႈပဵၼ်ပၢင်တိုၵ်းၵၼ် ၾၢႆႇပျီႇတူႉၸိတ်ႉ လူႉတၢႆႁႃႈၵေႃႉ၊ ၸင်ႇၼၼ်လႄႈ ယိုတ်းလႆႈပႃးၶိူင်ႈၶူဝ်းၸႂ်ႉသွႆပျီႇတူႉၸိတ်ႉၸိူဝ်းၼၼ်ႉ ယိုတ်းလႆႈပႃးၾူၼ်း။ မိူဝ်ႈပိုတ်ႇတူၺ်းၾူၼ်းပျီႇတူႉၸိတ်ႉၼၼ်ႉ ၸင်ႇလႆႈႁၼ်ဝီႇတီႇဢူဝ်ႇ ဢၼ်ၶႃႈႁႅမ်ဝႆႉၼၢင်းယိင်းၼႆႉ ၸင်ႇဢဝ်တၢင်ႇၼိူဝ်ၼႅင်ႈသိုဝ်ႇ ႁႂ်ႈပိူၼ်ႈႁူႉႁၼ်ဝႃႈ ပျီႇတူႉၸိတ်ႉႁဵတ်းႁၢႆႉၵူၼ်းမိူင်းၼႆသေ လၢတ်ႈၵႂႃႇၼႂ်းဝၼ်းထီႉ 19 လိူၼ်ထူၼ်ႈ 8 ပီ 2026။ ၵမ်ႈၼမ်ၵေႃႈ ဢွၼ်ၵၼ်ပိုၼ်ၽႄႈၼိူဝ်သိုဝ်ႇဝႃႈ ပဵၼ်ၾၢႆႇပျီႇတူႉၸိတ်ႉဝႃႇလႃႇသုပ်ႉ ၼႂ်းၸႄႈမိူင်းၶၢင် ၵေႃႉပူၼ်ႉပႅၼ်ၼႆၵမ်းသိုဝ်ႈလႄႈ ၾၢႆႇပျီႇတူႉၸိတ်ႉ ၸင်ႇဢွၵ်ႇလိၵ်ႈသပ်းၸႅင်ႈၶိုၼ်း။ ဝၼ်းထီႉ 20 လိူၼ်ထူၼ်ႈ 8 ပီ 2026 ၼႆႉ ၼႂ်းၽိုၼ်လိၵ်ႈပျီႇတူႉၸိတ်ႉၼၼ်ႉ ပႃးဝႆႉဝႃႈ ထွမ်ႇတူၺ်းသဵင်ၼႂ်းဝီႇတီႇဢူဝ်ႇယဝ်ႉ ဢမ်ႇၸႂ်ႈသဵင်ၵူၼ်းၼႂ်းမိူင်းၶၢင် လႅပ်ႈပဵၼ်တၢင်းမိူင်းမၢၼ်ႈထုင်ႉပဵင်းသေတီႈတီႈ။ ပေႃးတူၺ်းလၢႆးတႃးသၼပ်ႉၶႃး ပိူင်ၾၢင်ၼုင်ႈၶူဝ်းၼၢင်းယိင်းၼၼ်ႉ ငၢႆးၵူၼ်းပွတ်းတၢင်းဝဵင်းသိူဝ် ၼႂ်းတိူင်းၸႄႈၵႅင်း ယဝ်ႉၵေႃႈသမ်ႉၼႄဝႃႈပဵၼ်ပျီႇတူႉၸိတ်ႉ ၶဝ်တင်ႈၸႂ်ၶႂ်ႈယႃႉၸိုဝ်ႈသဵင်ပျီႇတူႉၸိတ်ႉဝႃႈလႃႇ သိုပ်ႇၵူၺ်းဝႃႈၼႆ။ တူၺ်းပၼ်ႁႃၼႆႉ ပဵၼ်ပိူင်တႅၵ်ႈသေ ပေႃးမိူၼ်ၼႂ်းမိူင်းတႆးၵေႃႈ ၸုမ်းယိပ်းၵွင်ႈၵၢင်ႇၼမ် ၵူၼ်းမိူင်းၵမ်ႉၵမ်ႉၺႃးသိုၵ်းပႄႉၵိၼ်လူလၢႆ ဢဝ်တၢႆမႃးပၢၼ်သေပၢၼ်။ ဢၼ်တိုၵ်ႉပဵၼ်ၵႂႃႇၽွင်းပၢင်ယၢၼ်သိုၵ်း 1027 ၼႆႉ မိူၼ်ၼင်ႇ လႃႈသဵဝ်ႈ၊ ၵျွၵ်ႉမႄး၊ သီႇပေႃႉ၊ မိူင်းမိတ်ႈ၊ သီႇသႅင်ႇ ၸိူဝ်းၼႆႉ ၵူၼ်းမိူင်းၺႃးတၢမ်ႇသိုၵ်းပႄႉၵိၼ်တင်းၼမ်။ ပၼ်ႁႃၸိူဝ်းၼႆႉၵေႃႈ ပဵၼ်ယွၼ်ႉသိုၵ်းဢမ်ႇယူႇသုၼ်ႇသိုၵ်း မၼ်းမႃးၶူၼ်ႉၶဝ်ႈလေႃးလႄးၵၼ်တင်းၵူၼ်းမိူင်းလႄႈ ၵူၼ်းမိူင်းၸင်ႇထူပ်းၽေးၸိူဝ်းၼႆႉမႃးၼႆ ၽူႈလဵပ်ႈႁဵၼ်းၾၢႆႇပၵ်းပိူင်ၼႂ်းမိူင်းတႆးပွတ်းၸၢၼ်းၵေႃႉၼိုင်ႈ လၢတ်ႈၼင်ႇၼႆ။ ၸိူဝ်းၼႆႉ ႁဝ်းႁၼ်ထိုင်ဝႃႈ သိုၵ်းၼႆႉ မၼ်းၸႂ်ႈဝႃႈယူႇဢွင်ႈမၼ်းၼႆႉ မၼ်းမႃးဢုပ်ႉပိူင်ႇလႄႈ မႃးၶဝ်ႈလႄႈ မႃးဢုပ်ႉပိူင်ႇၼႆႉ ၼၵ်ႉယိပ်းယွမ်းၼႆႉ ပၢႆးပိင်ႇၺႃႇသေ မႃးၵူႈလွင်ႈၼႃႇ ဢဝ်လူႉသုမ်းၵႂႃႇလူႉၵႂႃႇတင်းမူတ်းၵႂႃႇၼၼ်ႉ မၼ်းပဵၼ်ၸိူင်ႉၼႆၵၼ်ၼႃႇၼေႃႈ။ ပၼ်ႁႃဢၼ်ၵူၼ်းမိူင်းလႆႈထူပ်းယူႇၸိူဝ်းၼႆႉ သိုၵ်းၵူႈၸုမ်းၸုမ်း တၵ်းလူဝ်ႇမီးပၵ်းပိူင်ၵႅၼ်ႇၶႅင်၊ ပိူင်လူင်မၼ်းလူဝ်ႇမီးပၢႆးပိင်ႇၺႃႇ ဢၼ်ၵိုင်ႇငၢမ်ႇၵၼ်တင်းမိူင်းတႆး လႄႈ မိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ။ သိုၵ်းၵေႃႈလူဝ်ႇႁူႉ၊ ၸုမ်းတူင်ႇၵူၼ်းလႄႈ ၵူၼ်းမိူင်းထမ်ႇမတႃႇၵေႃႈလူဝ်ႇႁူႉ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။